ဢေႃႈၶႃႈ မႂ်ႇသုင်ၶႃႈ မႃးႁူပ်ႉထူပ်းတင်းၶႃႈထႅင်ႈၵမ်းၶႃႈၼေႃႈ။ ၶႃႈတေမႃးႁဵတ်းၼႄလၢႆး လုတ်ႇဝီႇတီႇဢူဝ်ႇ လုတ်ႇ MP3 ၼႂ်းၾဵတ်ႉပုၵ်ႉ ၼႂ်းယူႇထုပ်ႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈမႃးၶဝ်ႈၼႂ်းၵူးၵိူဝ်ႇၼႆႉၶႃႈၼႃႈ။ ၼႂ်းတူဝ်ၼႆႉၶႃႈ။ ပေႃးမႃးၼၼ်ႉၼႆၵေႃႈ တႅမ်ႈၶဝ်ႈၵႂႃႇဝႃႈ SNAPE ၶႃႈၼေႃႈ။ ယဝ်ႉၵေႃႈ TUBE ၶႃႈ။ Snaptube ပႆႇၸႂ်ႈၶႃႈ APTBE ၼေႃႈ Snaptube မႃးလိူၵ်ႈတူဝ်သွင်ၶႃႈၼေႃႈ Snaptube app APK download ၼႆၶႃႈၼေႃႈ download ၵူတ်းၶဝ်ႈၵႂႃႇၶႃႈ။ ၵေႃႈၼႆ ၶိုၼ်းမႃးလိူၵ်ႈတူဝ်ၼႆႉၶႃႈၼေႃႈ တူဝ်ၼႆႉၶႃႈၼႃႈ video download YouTube and Facebook free ၶႃႈၼေႃႈ တဵၵ်းၶဝ်ႈၵႂႃႇၶႃႈ။ ပေႃးယဝ်ႉၵေႃႈ မၼ်းလႆႈၶဝ်ႈမႃးၼႃႈၼႆႉၶႃႈၼႃႈ လႆႈမႃးၶႃႈၼႃႈ။ ပေႃးယဝ်ႉၵေႃႈ တဵၵ်းမၼ်းၵႃႈၼႆႉၶႃႈၼႃႈ တဵၵ်းမၼ်းၵႃႈၼႆႉ ၼိုင်ႈၵမ်းၶႃႈၼႃႈ။ ဢၼ်ၼႆႉဝႃႈ ပေႃးဝႃႈႁဝ်းလုတ်ႇယဝ်ႉၼႆ မၼ်းတေႁၢင်ႈပဵၼ်ႁၢင်ႈသီလိူင်လိူင်ၼႆၶႃႈၼႃႈ၊ ႁၢင်ႈသီလိူင်လိူင်ၼႆ။ ပေႃးဝႃႈၽႂ်ပႆႇယၢမ်ႈလုတ်ႇၼႆ မၼ်းတေႁႂ်ႈသႂ်ႇၸိုဝ်ႈ ယဝ်ႉၵေႃႈ ႁဝ်းတေဝႆႉၼႂ်းလႂ်ၶႃႈၼႃႈ။ ဢၼ်ပိူဝ်ႈဢၼ်ၼႆႉ ၶႃႈလုတ်ႇဝႆႉၶႃႈၼႃႈ၊ ၶႃႈလုတ်ႇဝႆႉယဝ်ႉ မၼ်းၵေႃႈတေဢမ်ႇလႆႈၼႆၶႃႈၼႃႈ။ ပေႃးယဝ်ႉ မၼ်းတေမႃးယူႇၸိူင်ႉၼႆၶႃႈၼေႃႈ၊ သီလိူင်လိူင်ၼႆၶႃႈၼႃႈ၊ တေမႃးယူႇတီႈၼႆႈၶႃႈ။ ယဝ်ႉၵေႃႈ ထႅင်ႈဢၼ် မၼ်းတေၸႂ်ႉလုတ်ႇပႃးတူဝ်ၼႆႉၶႃႈၼႃႈ။ ပေႃးလုတ်ႇပႃးတူဝ်ၼႆႉၼႆ ပေႃးဢမ်ႇမီးတူဝ်ၼႆႉ မၼ်းတေၸႂ်ႉႁဝ်းလုတ်ႇၼႆၶႃႈ။ ႁဝ်းတေဢမ်ႇထွမ်ႇၽဵင်းလႆႈ ဢမ်ႇတူၺ်းလႆႈၶႃႈၼႃႈ။ တေလႆႈလုတ်ႇပႃးတူဝ်ၼႆႉ ၵႃႈၼႆႉ ႁဝ်းၶဝ်ႈၵႂႃႇတူၺ်းၵၼ်ၼေႃႈ။ တေမႃးၼႃႈၼႆႉၶႃႈၼေႃႈ။ တေမႃးၼႃႈၼႆႉ မၼ်းတေႁႂ်ႈႁဝ်းလိူၵ်ႈဢဝ်ၶႃႈ။ ႁဝ်းတေလုတ်ႇၼႂ်းၾဵတ်ႉပုၵ်ႉၼႆႉ မၼ်းၵေႃႈလုတ်ႇၼႂ်းယူႇထုပ်ႉၼႆႉ မၼ်းတေမီးၶႃႈၼႃႈ။ လုတ်ႇၵဵမ်းၸိူဝ်းၼႆႉၵေႃႈမီးၶႃႈ။ ၶႂ်ႈၶဝ်ႈလႆႈၼႂ်းၾဵတ်ႉပုၵ်ႉၶႃႈၼႃႈ။ ၵေႃႈဢိၼ်ႇၶႃႈၼေႃႈ။ မႃးယဝ်ႉၵေႃႈၼၼ်ႉၼႃႈ ႁဝ်းၶႂ်ႈလုတ်ႇ ပေႃးႁဝ်းၶဝ်ႈမႃးၼႂ်းၾဵတ်ႉပုၵ်ႉၼႆ ႁဝ်းၶႂ်ႈလုတ်ႇဢၼ်ႁဝ်းၵျိူၵ်ႈၼႆၵေႃႈ ႁဝ်းၵေႃႈ မၼ်းတေမီးၼႄဝႆႉၵႃႈၼႆႉၶႃႈၼေႃႈ။ တီႈႁၢင်ႈ ဢၼ်ၼႆႉ တၢဝ်းလူတ်ႇ ၼႆၼႆႉၶႃႈၼႃႈ။ မႃး ဢၼ်ၼႆႉ ၵူတ်းပၼ်ၵႃႈၼႆႉၶႃႈ တဵၵ်းပၼ်ၵႃႈၼႆႉ။ မၼ်းတေၶိုၼ်ႈမႃးၼၼ်ႉၼႆၶႃႈၼႃႇ။ ပေႃးႁဝ်းၶႂ်ႈလူတ်ႇ MP3 ၼႆ တဵၵ်းတူဝ်တၢင်းၼိူဝ်ၼႆႉၼႆၶႃႈၼႃႇ။ တဵၵ်းတူဝ်တၢင်းၼိူဝ်ၼႆႉ။ ပေႃးၶႂ်ႈလူတ်ႇဝီႇတီႇဢူဝ်ႇ MP4 ၼႆၶႃႈၼႃႇ တဵၵ်းၼႆၶႃႈ။ ယဝ်ႉၵေႃႈ တေလႆႈဢဝ်ၶိုၼ်းမႃးတႅမ်ႈၸိုဝ်ႈပၼ်ၶႃႈၼႃႇ။ မႃးတႅမ်ႈၸိုဝ်ႈပၼ် ၸိုဝ်ႈမၼ်းၵေႃႈ သႂ်ႇၸိူင်ႉႁိုဝ်ၵေႃႈလႆႈၶႃႈၼႃႇ။ ၽဵင်းၼႆၵေႃႈလႆႈၶႃႈၼႃႇ။ ၽဵင်းၼႆၵေႃႈလႆႈၶႃႈ။ ဢဝ် မီးမွၵ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်းၵႂႃႇတူၺ်းၼႂ်းယူႇထုပ်ႉၶႃႈ။ ၶိုၼ်းၶဝ်ႈတူၺ်းၼႂ်းယူႇထုပ်ႉၶႃႈၼႃႇ။ ဢဝ်ၶႃႈ ဢဝ်ၶဝ်ႈမႃးၼႂ်းၼႆႉၶႃႈၼႃႇ။ ၶဝ်ႈတူၺ်းၼႂ်းယူႇထုပ်ႉ ဢဝ်ၵဵဝ်ႇဢၼ်လႂ်ၵေႃႈ ဢဝ်ဢၼ်ၼၼ်ႉၶႃႈၼေႃႈ။ ၼႃႇၶႃႈ။ ဢၼ်ၼႆႉတေပဵၼ်ၶျွင်ႈၶႃႈၶႃႈၼေႃႈ။ ၼႆႉပဵၼ်ၶျွင်ႈၶႃႈ။ ႁဝ်းၵဵဝ်ႇၽဵင်းၼႆၵေႃႈ တႅမ်ႈၵေႃႈလႆႈၶႃႈ။ ၽဵင်းတႆး ၽဵင်းတႆးၼႆႉၶႃႈၼႃႇ။ ၼႆႉမၼ်းလႆႈဢွၵ်ႇမႃးပဵၼ်ၸိူင်ႉၼႆၶႃႈၼႃႇ။ တဵၵ်းၶဝ်ႈၵႂႃႇ တေမီး မႃးပဵၼ်ၽဵင်းထႆး။ ၼႆႉၵေႃႈမၼ်းတေ ဢၢႆႈတဵၵ်းမၼ်းလႆႈၼႆၶႃႈၼႃႇ။ တီႈဢၼ် မၼ်းတေႁၢင်ႈမိူၼ်တၢဝ်းလူတ်ႇၼႆၶႃႈၼႃႇ။ တဵၵ်းပၼ်ၼိုင်ႈၵမ်းၼႆၶႃႈၼႃႇ။ တဵၵ်းပၼ်ယဝ်ႉၼႆ မၼ်းတေၸႂ်ႉႁဝ်းလိူၵ်ႈၶႃႈၼႃႇ၊ လိူၵ်ႈဝီႇ MP3 ၼႆႉ ဝီႇတီႇဢူဝ်ႇၼႆႉ ၼႆၸိူင်ႉၼၼ်ၶႃႈၼႃႇ။ ဢဝ်ၶႃႈ မီးၵူႈ ၽဵင်းတႆးၵေႃႈမီးၶႃႈၼေႃႈ။ ယူႇတီႈဝႃႈႁဝ်းၵျိူၵ်ႈၶႂ်ႈလူတ်ႇဢီႈသင်ၼႆၵေႃႈလႆႈၶႃႈ။ လူတ်ႇၼင်ၼႆၵေႃႈလႆႈၶႃႈ၊ လူတ်ႇၼင် လူတ်ႇသင်ၵေႃႈလႆႈၶႃႈ။ လူတ်ႇၼင်ဝႆႉတူၺ်း လူတ်ႇၽဵင်းဝႆႉထွမ်ႇၶႃႈၼေႃႈ။ ဢဝ်ၶႃႈ မိူဝ်ႈၼႆႉၵေႃႈ ၶႃႈတေမႃးသပ်းလႅင်းၼႄလွင်ႈမွၵ်ႈၶႃႈၼႆႉႁႃႉ။ ပေႃးၶႅၵ်ႇၸႂ်ထုၵ်ႇၸႂ်ၵေႃႈ ယႃႇလိုမ်းၵူတ်းလၢႆႉပၼ်ၶႃႈၶႃႈၼေႃႈ။ ယႃႇလိုမ်းၵူတ်းတိတ်းတၢမ်းၶႃႈ ၶျွင်ႈၶႃႈၶႃႈၼေႃႈ။ ၶိင်းၵဝ်လၵ်ႉ ၶျႅၼ်ႇၼႄႇ ၼႆၶႃႈၼေႃႈ။ ဢဝ်ၶႃႈ ၸူမ်းမႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႃးႁူပ်ႉထူပ်းတင်းၶႃႈထႅင်ႈၵမ်းၶႃႈၼေႃႈ။ ၶႃႈတေမႃးႁဵတ်းၼႄလၢႆး လူတ်ႇဝီႇတီႇဢူဝ်ႇ လူတ်ႇ MP3 ၼႂ်းၾဵတ်ႉပုၵ်ႉ ၼႂ်းယူႇထုပ်ႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈမႃးၶဝ်ႈၼႂ်းၵူးၵိူဝ်ႇၼႆႉၶႃႈၼႃႇ။ ၼႂ်းတူဝ်ၼႆႉၶႃႈ။ ပေႃးမႃးၼႂ်းၼႆႉၵေႃႈ တႅမ်ႈၶဝ်ႈၵႂႃႇဝႃႈ SNAPE ၶႃႈၼေႃႈ။ ယဝ်ႉၵေႃႈ TUBE ၶႃႈ။ Snaptube ပႆႇၸႂ်ႈၶႃႈ။ APTBE ၶႃႈၼေႃႈ။ Snaptube မႃးလိူၵ်ႈတူဝ်သွင်ၶႃႈၼေႃႈ။ Snaptube app APK တၢဝ်းလူတ်ႇၼႆႉၶႃႈၼႃႈ၊ တၢဝ်းလူတ်ႇ ၵူတ်းၶဝ်ႈၵႂႃႇၶႃႈ။ ၵႃႈၼႆႉ ၶိုၼ်းမႃးလိူၵ်ႈတူဝ်ၼႆႉၶႃႈၼေႃႈ၊ တူဝ်ၼႆႉၶႃႈၼႃႈ။ ဝီႇတီႇဢူဝ်ႇ တၢဝ်းလူတ်ႇ YouTube and Facebook free ၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈ။ ပေႃးယဝ်ႉၵေႃႈ မၼ်းလႆႈၶဝ်ႈမႃးၼႃႈၼႆႉၶႃႈၼႃႈ၊ လႆႈမႃးၶႃႈၼေႃႈ။ ပေႃးယဝ်ႉၵေႃႈ တဵၵ်းပၼ်ၵႃႈၼႆႉၶႃႈၼႃႈ၊ တဵၵ်းပၼ်ၼႆႉၵႃႈၼႆႉ ၼိုင်ႈၵမ်းၶႃႈၼေႃႈ။ ဢၼ်ၼႆႉဝႃႈ ပေႃးဝႃႈႁဝ်းတူတ်ႇယဝ်ႉၼႆ မၼ်းတေႁၢင်ႈပဵၼ်ႁၢင်ႈသီလိူင်လိူင်ၼႆၶႃႈၼႃႈ၊ ႁၢင်ႈသီလိူင်လိူင်ၼႆႉ ပေႃးဝႃႈၽႂ်ပႆႇယၢမ်ႈတူတ်ႇၼႆ မၼ်းတေႁႂ်ႈသႂ်ႇၸိုဝ်ႈ ယဝ်ႉၵေႃႈ ႁဝ်းတေဝႆႉၼႂ်းလႂ်ၶႃႈၼႃႈ။ ယွၼ်ႉပိူဝ်ႈဢၼ်ၼႆႉ ၶႃႈလူတ်ႇဝႆႉၶႃႈၼႃႈ၊ ၶႃႈလူတ်ႇဝႆႉယဝ်ႉ မၼ်းၵေႃႈတေဢမ်ႇလႆႈၼႆၶႃႈၼႃႈ။